မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 8၊ 7 လိူၼ် ပီ 2026 ၼႃႈၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းလႆႈပၼ်ၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ်လၢႆလၢႆႁူဝ်ၶေႃႈၶၢဝ်ႇသေ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းၶၢဝ်ႇမိူင်းတႆးပွတ်းႁွင်ႇႁဝ်းၶႃႈၼၼ်ႉတႄႉ ဢွၵ်ႇမႃးထႅင်ႈယဝ်ႉၶႃႈၼေႃႈ။ ဢွၵ်ႇမႃးထႅင်ႈယဝ်ႉၶႃႈ။ ၵူၺ်းၵႃႈ ပဵၼ်ၼႂ်းၸႄႈဝဵင်းလႂ်ၼႆ ၶႃႈႁဝ်းတေဢမ်ႇလၢတ်ႈၶႃႈၼႃႈ။ ၵမ်းၼႆႉ ဢၼ်ပဵၼ်သိုၵ်းၶူဝ်းၶဵဝ်ႁဝ်းၶႃႈ ထႅင်ႈၼင်ႇၵဝ်ႇၶႃႈ။ လွင်ႈတၢင်းသိုၵ်းၶူဝ်းၶဵဝ်ႁဝ်းၶႃႈ ထႅင်ႈၼင်ႇၵဝ်ႇ။ လွင်ႈတၢင်းသိုၵ်းၶူဝ်းၶဵဝ်ႁဝ်းၶႃႈၼႆႉ ပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၼႆၶႃႈ။ မိူဝ်ႈလဵဝ်ၼႆႉ တႃႇတေၵဵပ်းသိုၵ်း တႃႇတေၵဵပ်းသိုၵ်းမႂ်ႇ ႁိုဝ် သိုၵ်းၵူၼ်းမိူင်း ဢၼ်ဝႃႈၼၼ်ႉၶႃႈၼေႃႈ။ ပေႃးႁဝ်းၶႃႈထၢမ်ဝႃႈ သိုၵ်းမႂ်ႇလႄႈ သိုၵ်းၵူၼ်းမိူင်းၼႆႉ မၼ်းပွင်ႇဝႃႈၸိူင်ႉႁိုဝ်ၼႆၶႃႈ။ ပေႃးသိုၵ်းၵူၼ်းမိူင်းၼႆႉ တေပဵၼ်ၸၢႆးငၢၼ်းဝၢၼ်ႈၶႃႈၼႃႈ ဢၼ် SSPP ႁဝ်းၶႃႈႁဵတ်းယူႇၼႂ်းဝၼ်းမိူဝ်ႈၼႆႉ။ ဢၼ်ႁွင်ႉဝႃႈ ၸၢႆးငၢၼ်းဝၢၼ်ႈၼႆႉ တင်းသိုၵ်းမႂ်ႇ ပႃႇတီႇမႂ်ႇသုင်ၸိုင်ႈတႆး ဢၼ်ဝႃႈၼၼ်ႉ မၼ်းၵေႃႈဢမ်ႇပိူင်ႈသင်ၵၼ်ၶႃႈ။ ၵႂၢမ်းလၢတ်ႈၵူၺ်းဝႃႈ ပဵၼ်ၸၢႆးငၢၼ်းဝၢၼ်ႈ ဢၼ်ဝႃႈၼၼ်ႉ ၵႂၢမ်းႁၢင်ႈလီၵူၺ်းၼႃႈ၊ ပဵၼ်ၵႂၢမ်းႁၢင်ႈလီၵူၺ်း။ ၵူၺ်းၵႃႈ ၸၢႆးငၢၼ်းဝၢၼ်ႈႁိုဝ် ပဵၼ်သိုၵ်းမႂ်ႇၵေႃႈ ဢမ်ႇပိူင်ႈသင်ၵၼ်။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ပေႃးဝႃႈ ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈ ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈၼႆႉ ၼိုင်ႈ ၵဵပ်းသိုၵ်းမႂ်ႇ သိူဝ်ႈၶူဝ်းတေလႆႈသိုဝ်ႉသႂ်ႇႁင်းၵူၺ်း။ ဢၼ်ၼႆႉ ဢွၵ်ႇမႃးထႅင်ႈၶႃႈၼႃႈ။ သိူဝ်ႈၶူဝ်းတေလႆႈသိုဝ်ႉသႂ်ႇႁင်းၵူၺ်း။ ၵမ်းၼႆႉ ၵဵပ်းသိုၵ်းၵေႃႈ ၵူၼ်းမိူင်းဢမ်ႇ ဢမ်ႇၶႂ်ႈၵႂႃႇ။ ဢဝ်မႃးယဝ်ႉၵေႃႈ သမ်ႉတေႁႂ်ႈၵူၼ်းမိူင်းသိုဝ်ႉသႂ်ႇၵူၺ်း။ ၵွပ်ႈသင် ၽႅၼ်ၵၢၼ်ဢၼ်ၼႆႉ မၼ်းပေႃႇပွၵ်ႈပဵၼ်မႃးလႆႈလႃႇၼႆ ၸွင်ႇပီႈၼွင်ႉၶဝ် ႁူႉႁၼ်ၸွမ်း လွင်ႈတၢင်းဢၼ်ပိူင်ပဵၼ်ၸိူဝ်းၼႆႉၶႃႈၼႄႇ။ ပေႃးပီႈၼွင်ႉႁဝ်းၶဝ် ပႆႇႁူႉလွင်ႈတၢင်းဢၼ်ပိူင်ပဵၼ်မႃးၸိူဝ်းၼႆႉ ၶႃႈႁဝ်းတေၵွႆႈၵွႆႈမႃးသပ်းလႅင်းၼႄၵမ်းဢိတ်းဢိတ်း။ ဢၼ်ၼႆႉ ၵူၼ်းလူင်ၼႂ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ဢမ်ႇႁူႉႁႃႉ ဢမ်ႇမီးသုၼ်ႇႁူမ်ႈ ႁဵတ်းၸွမ်းႁႃႉၼႆ ဢမ်ႇၸႂ်ႈၶႃႈ။ ၵူၼ်းလူင်ၼႂ်းမုၵ်ႉၸုမ်းၼၼ်ႉ တိုၼ်းႁူႉႁၼ်ၸွမ်းၵူႈလွင်ႈ။ ၵူၼ်းငဝ်ႈၶၢမ်ႇပိုၼ်ႉၼႂ်းမုၵ်ႉၸုမ်း SSPP ႁဝ်းၶႃႈ တိုၼ်းႁၼ်ဝႆႉၵူႈမဵဝ်း။ ၵူၺ်းၵႃႈ ဢမ်ႇမီးႁတ်း ဢမ်ႇမီးႁႅင်းတႃႇတေၶႅင်ႇတႃႉလႄႈ ထဵင်ပိူၼ်ႈလႆႈ။ ဢၼ်ၼႆႉလႄႈ ၸင်ႇလႆႈဝႃႈ ၵၢၼ်ဢုပ်ႉပိူင်ႇၼႃႈတီႈ ပႃႇတီႇမႂ်ႇသုင်ၸိုင်ႈတႆး ၽႂ်လႅတ်းၵေႃႈ မၼ်းပဵၼ်ၵူၼ်းႁၢႆႉ၊ ၽႂ်ႁၢႆႉၵေႃႈ မၼ်းလႆႈယူႇသႃႇ ဢၼ်ဝႃႈၼၼ်ႉၵူၺ်း။ ဢမ်ႇလႆႈထွမ်ႇ ဢမ်ႇလႆႈထွမ်ႇတီႈငဝ်ႈၸိုင်ႈ၊ ဢမ်ႇမီးငဝ်ႈၸိုင်ႈတႃႇတေ တမ်းဝၢင်းပိူင်ၽႅၼ်ၵၢၼ် ႁႂ်ႈလုၵ်ႈၼွင်ႉတပႄး ယူႇငၢႆႈၵိၼ်လူင် ဢမ်ႇၸႂ်ႈၶႃႈ။ ၵမ်းၼႆႉ ပေႃးၵဝ်ၶႃႈတေမႃးလၢတ်ႈဝႃႈ ပႃႇတီႇမႂ်ႇသုင်ၸိုင်ႈတႆး ႁဵတ်းၸိူင်ႉႁိုဝ်လႄႈ ပဵၼ်မႃးၸိူင်ႉၼၼ်လႃႇ။ မိူဝ်ႈလဵဝ်ၼႆႉ ဢၼ်ပဵၼ်လဝ်းပၢၼ်းၶႄႇလႄႈဝႃႉ ႁူမ်ႈၵၼ်ႁဵတ်းသိူဝ်ႈၶူဝ်းသိုၵ်း သိူဝ်ႈၶူဝ်းသိုၵ်းၶူဝ်းၶဵဝ်ႁဝ်းၶႃႈ သိူဝ်ႈၶူဝ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈၼၼ်ႉ ပိူၼ်ႈႁဵတ်းပဵၼ်လဝ်းပၢၼ်းသေ တႃႇတေႁႃငိုၼ်းၶဝ်ႈ လွၵ်းလၢႆးပၢႆးမၢၵ်ႈမီးပိူၼ်ႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ လွၵ်းလၢႆးပၢႆးမၢၵ်ႈမီးၶဝ် တူၵ်းတႅမ်ႇ။ ၼိုင်ႈ သူင်ႇယႃႈဢွၵ်ႇၵေႃႈဢမ်ႇလႆႈ၊ ဢဝ်ႁူမ်ႇလူမ်ႈၸုမ်းၵျႃႉၽႅၼ်ႉၵေႃႈ ဢေႇလူင်း။ ၵွပ်ႈပိူဝ်ႈၸိူင်ႉၼၼ်ၼႆ မိူဝ်ႈဢွၼ်တၢင်းၼႆႉ မိူဝ်ႈၶဝ်ဢဝ်ႁူမ်ႇလူမ်ႈၸုမ်းၵျႃႉၽႅၼ်ႉလႆႈၼမ်ၼၼ်ႉ ငိုၼ်းၶဝ်ၼႆႉ ၼမ်တႄႉၶႃႈၼႃႈ။ ငိုၼ်းၶဝ်ၼမ်တႄႉ။ ၵူၺ်းၵႃႈ လိူဝ် ၽိူဝ်ႇဝၢႆးသေဝႃႈ ပၢင်တိုၵ်းမိူင်းတႆးပွတ်းႁွင်ႇ ယဵၼ်ၵႂႃႇယဝ်ႉၼၼ်ႉ ယွၼ်းၼွမ်းၶႃႈၼေႃႈ ၼႅတ်ႉဢမ်ႇလီ။ ဝၢႆးသေပၢင်တိုၵ်းမိူင်းတႆးပွတ်းႁွင်ႇ ယဵၼ်ၵႂႃႇၼၼ်ႉ ဝႃႉၶဝ်ႁၼ်လွၵ်းလၢႆးပၢႆးမၢၵ်ႈမီး ဢၼ်တေႁဵတ်းႁႂ်ႈသိုၵ်းၶူဝ်းၶဵဝ်လႆႈ ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈၼၼ်ႉၼႆႉ ပိူၼ်ႈဝၢင်းၽႅၼ်မႃးႁိုင်ၼႃႇယဝ်ႉၶႃႈၼႃႇ။ ပိူၼ်ႈဝၢင်းၽႅၼ်မႃးႁိုင် ၵမ်းၼႆႉ ထိုင်ၶၢဝ်းယၢမ်းဢၼ်ပိူၼ်ႈလူဝ်ႇဢဝ် ထိုင်ၶၢဝ်းယၢမ်းဢၼ်ပိူၼ်ႈလူဝ်ႇဢဝ်ၶိုၼ်းဢႃႈ ဢၼ်ပိူၼ်ႈလႆႈၸွႆႈၵမ်ႉထႅမ်ၶဝ်လႄႈ ဢၼ်ပိူၼ်ႈလူဝ်ႇလႆႈၼပ်ႉယၢတ်ႈမၼ်း ၼႂ်းဝၼ်းမိူဝ်ႈၼႆႉ ပိူၼ်ႈတေၶိုၼ်းတၢၵ်ႇဢဝ်တင်းမူတ်းတင်းသဵင်ႈ ဢၼ်ပိူၼ်ႈလႆႈၸွႆႈထႅမ်ၶဝ်ၵႂႃႇၸိူဝ်းၼၼ်ႉ။ ပီႈၼွင်ႉၶဝ် ဝူၼ်ႉႁၼ်ထိုင်ၸိူင်ႉႁိုဝ်ၼႆ ၶိုၼ်းပၼ်တၢင်းႁၼ်ထိုင်မႃးလႆႈၶႃႈ။ ၵွပ်ႈပိူဝ်ႈၽႅၼ်ၵၢၼ်ဢၼ်ၼႆႉ တမ်းဝၢင်းမႃး တႄႇမိူဝ်ႈပီ 2025 တေႃႇထိုင်ပီ 2026 ၼႆႉ ပီ 2015 တေႃႇထိုင်ပီ 2026 ၼႆႉ ၶၢဝ်းတၢင်းလၢႆပီ ပိူၼ်ႈႁဵတ်းလီတႃႇတေၸွႆႈထႅမ်ၶဝ်လႄႈ ပိူၼ်ႈၶႂ်ႈလႆႈၼႃႈ ပိူၼ်ႈလႆႈၼႃႈတီႈဢုပ်ႉပိူင်ႇၵႂႃႇၼၼ်ႉ ၸွင်ႇမၼ်းၵိုင်ႇတၢၼ်ႇၵၼ်ၼႆၼႆႉ ပိူၼ်ႈၶိုၼ်းမႃးတၵ်ႉႁေၵေႃႈ ၶိုၼ်းဢဝ်တင်း ဢၼ်ပိူၼ်ႈဝႃႈ ဢလၢင်းမၼ်းႁႃႉ ဢလၢင်းမၼ်းႁႃႉ ၼမ်ႉမျၢတ်ႈမၼ်းႁႃႉၼႆ ပိူၼ်ႈလႆႈမူတ်းမူတ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ ၸုမ်းဢၼ်တိုၵ်ႉပဵၼ်ၸႂ်ဝႃႈ ၶႂ်ႈယႃႉၸိုဝ်ႈသဵင် ဢၼ်ယူႇၼႂ်းပႃႇတီႇမႂ်ႇသုင်ၸိုင်ႈတႆး ၶႂ်ႈယႃႉၸိုဝ်ႈသဵင်ႁဝ်းၶႃႈယူႇၸိူဝ်းၼၼ်ႉၼႆႉ ၶတ်းၸႂ်ၵၼ်ၼမ်ၼမ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တေၶတ်းၸႂ်လႆႈ ၼႂ်းဝၼ်းမိူဝ်ႈၼႆႉ မႂ်းတိုၵ်ႉဢႃႇသူပ်းမႃးလႆႈယူႇ မႂ်းဢမ်ႇလႆႈယူႇၼႂ်းမိူင်းတႆး။ ၵူၺ်းၵႃႈ ပေႃးဝႃႈမႂ်းယူႇၼႂ်းမိူင်းတႆးၼႆ မႂ်းၵေႃႈတေႁတ်းဢဝ်ပုင်ႇၽၢင်ႁၢင်ႈမႂ်းတၢင်ႇယူႇ။ ၼႂ်းဝၼ်းမိူဝ်ႈၼႆႉ ၼမ်ႉမျၢတ်ႈၼမ်ႉတွၼ်း ဢၼ်ပိူၼ်ႈလူင်းတိုၼ်းလၢင်းဝႆႉလႄႈ တင်းဢၼ်ၼမ်ႉမျၢတ်ႈမၼ်း ပိူၼ်ႈတၢၵ်ႇဢဝ်မူတ်းမူတ်းယဝ်ႉၶႃႈ ၵမ်းၼႆႉ။ ပေႃးပိူၼ်ႈတၢၵ်ႇဢဝ်မူတ်းမူတ်းၵမ်းၼႆႉ ပႃႇတီႇမႂ်ႇသုင်ၸိုင်ႈတႆး ၸွင်ႇပွင်ႇၸႂ်ၶႃႈၼႄႇ။ ဢမ်ႇပႆႇပွင်ႇၸႂ်ၵွၼ်ႇၶႃႈ တီႈၼႆႈၼႃႇ ဢမ်ႇပႆႇပွင်ႇၸႂ်ၶႃႈ။ တိုၵ်ႉၼႄဝႃႈ တိုၵ်ႉၼႄဝႃႈ ၵူၼ်းဢွၵ်ႇၶၢဝ်ႇမိူင်းထႆး ၵူၼ်းပဵၼ်ႁႅင်းၵၢၼ်ယၢၼ်မိူင်းၼၼ်ႉ တိုၵ်ႉၼႄဝႃႈ ပဵၼ်ၸႂ် RCSS ၸုမ်းၶူဝ်းၶဵဝ်ၶႃႈယူႇ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ လႆႈႁၼ်တႂ်ႈတႃ ၸွင်ႇၸႂ်ႈၶႃႈ။ သိူဝ်ႈၶူဝ်းႁဝ်း တႃႇသိၵ်ႈၼမိၵ်ႈႁဝ်း ၵူၼ်းမိူင်းတႆးႁဝ်း ၵဵပ်းဝႆႉႁဵတ်းသိုၵ်း သမ်ႉတေလႆႈသိုဝ်ႉသိူဝ်ႈၶူဝ်းသႂ်ႇႁင်းၵူၺ်းၼႆႉ မၼ်းပဵၼ်ၼမ်ႉၵတ်ႉတၢင်းၶႅၼ်ႇၽႃႉၶႃႈ။ ပိူၼ်ႈဝႃႈ ဢမ်ႇႁွင်ႉၼမ်ႉၵတ်ႉတၢင်းၶႅၼ်ႇၶႃႈ၊ ပိူၼ်ႈႁွင်ႉၼမ်ႉငိုဝ်ႈလွၼ်ႉလွၼ်ႉၶႃႈ။ ၼႂ်းဝၼ်းမိူဝ်ႈၼႆႉ ၸွင်ႇႁူႉတီႈပွင်ႇမၼ်းၶႃႈၼႄႇ။ တႃႇသိၵ်ႈၼမိၵ်ႈႁဝ်းၼၼ်ႉ ပဵၼ်ၶွင်တႆးႁဝ်း။ ၵူၺ်းၵႃႈ ပိူၼ်ႈဢဝ်ၵႂႃႇႁဵတ်းပၢႆးမၢၵ်ႈမီးပိူၼ်ႈ။ ၽႅၼ်ႇလိၼ်မႄႈမိူင်းတႆးႁဝ်းၶႃႈ ဢဝ်ပၼ်ပိူၼ်ႈၵႂႃႇသႂ်ႇ လွၵ်းလၢႆးပၢႆးမၢၵ်ႈမီးပိူၼ်ႈ တဵမ်တဵမ်ထူၼ်ႈထူၼ်ႈ။ ၵွပ်ႈပိူဝ်ႈၼၼ်လႄႈဝႃႈ ဢဝ်ၼႃႈတီႈမိူင်းတႆးႁဝ်းၶႃႈ ဢဝ်ၼႃႈတီႈမိူင်းတႆးႁဝ်းၼၼ်ႉ ၶိုၼ်းႁဵတ်းပၢႆးမၢၵ်ႈမီးပိူၼ်ႈ၊ ဢဝ်ၸိုဝ်ႈသဵင်တပ်ႉသိုၵ်းႁဝ်းၼဝ်ႈ၊ ဢဝ်သိူဝ်ႈၶူဝ်းတပ်ႉသိုၵ်းႁဝ်း ၶိုၼ်းၶၢႆပၼ်တႆးႁဝ်းၶိုၼ်း။ ဢၼ်ၼႆႉပွင်ႇဝႃႈ ၽူႈဢွၼ်ႁူဝ်မုၵ်ႉၸုမ်း ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ပဵၼ်ၵူၼ်းလႅတ်းႁႃႉ ၵူၼ်းငိုဝ်ႈၼႆ ဝူၼ်ႉဢဝ်ႁင်းၽႂ်မၼ်းၶႃႈၼႃႈ။ ဢမ်ႇၸႂ်ႈဝႃႈ ၶႃႈၸၢႆးဝၼ်းသေ လွင်ႈတႄႉၼၼ်ႉ ဢၢႆႈငိုဝ်ႈတူဝ်လႂ် တေမႃးထဵင်ၵေႃႈၶႃႈလႆႈ၊ မႃးထၢမ်တွပ်ႇၵၼ်တင်းသုၼ်ႇတူဝ်ၵေႃႈၶႃႈလႆႈၶႃႈၼႃႈ။ ၼႅတ်ႉၼႆႉၵေႃႈ တႆးယဵတ်ႇၶဝ်ႈႁူးယဵဝ်ႈဝႆႉလႃႈၼႃႈ၊ မၢင်ၵမ်းၼႆႉၵေႃႈ ၶႂ်ႈဝႃႈၼႆၼႆႉ မႃးထၢမ်တွပ်ႇၵၼ်တင်းၶႃႈၸၢႆးဝၼ်း၊ ယႃႇပေဢမ်ႇဢိုၵ်းဢိုၵ်းၶႃႈ။ ထၢမ်ၶႃႈႁဝ်းမႃး ၶႃႈႁဝ်းတေတွပ်ႇၵမ်းလဵဝ်ၼႃႈ။ ပေႃးဢၼ်သူၸဝ်ႈ ၶႂ်ႈႁူႉလွင်ႈတႄႉ ၶႂ်ႈႁၼ်လွင်ႈထုၵ်ႇမႅၼ်ႈ ပေႃးၼႆၸိုင် ဢဝ်မႃးၶႃႈ၊ ယႃႇပေဢမ်ႇဢိုတ်းဢမ်ႇဢတ်းၶႃႈ။ ပေႃႇလသီႇတပ်ႉသိုၵ်းလႄႈ ပေႃႇလသီႇၵူၼ်းမိူင်း ၶႃႈႁဝ်းတေသပ်းလႅင်းၼႄ။ ဢမ်ႇၸႂ်ႈဝႃႈ ၶႃႈႁဝ်းၸင်းလႄႈ ၶႃႈႁဝ်းလၢတ်ႈ ဢမ်ႇၸႂ်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ပိူၼ်ႈပႆႇဢဝ်ၶၢႆၵိၼ်ၼၼ်ႉ မီးသင်လႃႇ။ ၼႂ်းၼႃႈတီႈပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ဢုပ်ႉပိူင်ႇၼႃႈ၊ ၼႂ်းၼႃႈတီႈပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ဢုပ်ႉပိူင်ႇ ၵိုတ်းဢီႈသင်ၶႃႈ ဢၼ်ပိူၼ်ႈပႆႇၶၢႆၵိၼ်လႆႈ။ ၼင်ႈလီၼႃႈ ပဵၼ်ၸိူင်ႉႁိုဝ်ၶႃႈ။ ၵွပ်ႈပိူဝ်ႈဝႃႈ ၵၢၼ်တီႈဢၼ်သူၸဝ်ႈႁဵတ်းၼၼ်ႉ မၼ်းမီးဢႃႈ ဢၼ်ၵႃႈဢၼ်ၵိုတ်းၼၼ်ႉ ၸွင်ႇမၼ်းတေထိုင်ပၢၼ်လုၵ်ႈလၢၼ်လၢၼ်ႁဝ်းႁႃႉၼႆ ဢမ်ႇထိုင်ယဝ်ႉၶႃႈ။ လုၵ်ႈလၢၼ်ႁဝ်းၵေႃႈ တေပဵၼ်ၸိူဝ်ႉၶိူဝ်းပိူၼ်ႈၵႂႃႇမူတ်းဢႃႈ။ ဢၼ်ပိူၼ်ႈဢဝ်လႆႈၼႆႉ ဢၼ်ပိူၼ်ႈဢဝ်လႆႈၼႆႉ ဢမ်ႇၸႂ်ႈယွၼ်ႉၵူၼ်းလႅတ်း ယွၼ်ႉၵူၼ်းငိုဝ်ႈလႄႈ ပိူၼ်ႈၸင်ႇဢဝ်လႆႈငၢႆႈငၢႆႈၶႃႈ။ ဝူၼ်ႉဝႃႈပိူၼ်ႈၼၼ်ႉ လီၼႃႇဢလႃး ႁဝ်းႁႃးသမ်ႉပဵၼ် ယဵၼ်းပဵၼ်ပိူၼ်ႈၵႂႃႇၶႃႈၼႃႈ။ လွင်ႈတၢင်းၸိူဝ်းၼႆႉၼႆႉ ၶိုၼ်းဝူၼ်ႉတူၺ်းလီလီၶႃႈ၊ ၸဵၼ်းၸႃးတူၺ်းလီလီၶႃႈ။ ဢၼ်ႁဝ်းၶႃႈၵူၼ်းမိူင်း ဢွၵ်ႇၶၢဝ်ႇႁဵၼ်းလၢတ်ႈပႃးဝႃႈ ၸိုဝ်ႈပႃႇတီႇမႂ်ႇသုင်ၸိုင်ႈတႆး ယူႇၵူႈဝၼ်းၼၼ်ႉ ၸွင်ႇမၼ်းလီပိူဝ်ႈ ၸွင်ႇမၼ်းလီၸၢၼ်ႈ ဢၼ်ၼႆႉ ၸွင်ႇမၼ်းလီပိူဝ်ႈ ၸွင်ႇမၼ်းလီၸၢၼ်ႈ ဢၼ်ၼႆႉၵူၺ်းၶႃႈ။ သင်ဝႃႈႁဝ်းၶႃႈမီးၽူႈဢွၼ်ႁူဝ်ဢၼ်လႅတ်းသဵဝ်ႈ၊ သင်ဝႃႈႁဝ်းၶႃႈမီးၽူႈတူင်ႉၼိုင်ၵၢၼ်မိူင်းဢၼ်ၵတ်ႉၶႅၼ်ႇ ႁဝ်းဢမ်ႇတူၵ်းလွၵ်းပိူၼ်ႈမိူၼ်ၸိူင်ႉၼင်ႇပၢၼ်ၼႆႉၶႃႈ။ ပၢၼ်သိုပ်ႇပၢၼ်မႃးၼႆႉ ပဵၼ်ၽႂ်ၸုင်ၽူႈၶဵၼ်ၶဝ်ႈမိူင်းတႆး ပဵၼ်တပ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆး ဢမ်ႇၸႂ်ႈၶႃႈႁႃႉ။ ၽူႈၶဵၼ်တႆးၼမ်မႃးၵေႃႈ ယွၼ်ႉပႃႇတီႇမႂ်ႇသုင်ၸိုင်ႈတႆး ဢမ်ႇၸႂ်ႈၶႃႈ၊ ယွၼ်ႉပႃႇတီႇမႂ်ႇသုင်ၸိုင်ႈတႆး ဢမ်ႇၸႂ်ႈၶႃႈႁႃႉ။ တီႈဢၼ်ၵူၼ်းမိူင်းလႆႈပၢႆႈ လႆႈၶၢႆႉတီႈယူႇတၼ်းသဝ်းယူႇၸိူဝ်းၼႆႉၵေႃႈ ၵွပ်ႈသင်၊ ၵွပ်ႈပႃႇတီႇမႂ်ႇသုင်ၸိုင်ႈတႆး ဢမ်ႇၸႂ်ႈၶႃႈႁႃႉ။ ၼႂ်းဝၼ်းမိူဝ်ႈၼႆႉ တိုၵ်ႉဝူၼ်ႉဝႃႈပိူၼ်ႈသႄႉသူၸဝ်ႈယူႇႁႃႉ။ လွင်ႈတႄႉၸိူဝ်းၼႆႉ လီလႆႈယွမ်းႁပ်ႉၽွင်ႈၶႃႈၼႃႈ။ ဢမ်ႇၸႂ်ႈဝႃႈ ပႅၵ်ႇၵွင်ႈႁႂ်ႈပႂ်ႉၵိၼ်ၶဝ်ႈၵူၼ်းမိူင်းႁေ ပႂ်ႉသႄႉၼႄးၵူၼ်းမိူင်း ပႂ်ႉလႃႇဝႃႈၵူၼ်းမိူင်း ပႂ်ႉႁႅမ်တၢႆၵူၼ်းမိူင်းၵေႃႈလႆႈ ဢမ်ႇပဵၼ်လႆႈၶႃႈယဝ်ႉ။ ပဵၼ်ၶီႈၶႃႈၸၢဝ်းၶိူဝ်းသေ မီးဢႃႇၼႃႇၼိူဝ်တႆးႁဝ်းၶႃႈၼႆႉ ၵျေႃႇၸႂ်ဝႆႉၶဝ်ၶႃႈ ၸဝ်ႈၶဝ်။ ၵွပ်ႈပိူဝ်ႈၼၼ်လႄႈ ၸဝ်ႈၶဝ်ၵျေႃႇၼႆႉၼႆ ၵူၼ်းမိူင်းတႆး တူၺ်းႁၼ်ထိုင်ၸဝ်ႈၶဝ်မိူၼ်ၸိူင်ႉႁိုဝ်ၶႃႈ။ မႃႁဝ်းသမ်ႉၵႂႃႇပႂ်ႉပၼ်ႁိူၼ်းပိူၼ်ႈၶႃႈၼႃႈ။ ဢၼ်ႁဝ်းၶႃႈလၢတ်ႈသိုဝ်ႈသိုဝ်ႈၼႆႉ မႃႁဝ်းသမ်ႉၵႂႃႇပႂ်ႉပၼ်ႁိူၼ်းပိူၼ်ႈၼႃႈ။ မႃၼႆႉ ႁဝ်းဢွႆႇၶဝ်ႈမၼ်းယူႇ ၵူၺ်းၵႃႈသမ်ႉၵႂႃႇပႂ်ႉပၼ်ႁိူၼ်းၵေႃႉဢၼ်ဢမ်ႇလႆႈလဵင်ႉၶဝ်ႈမၼ်းၼႃႈ။ လီလဵင်ႉယူႇၶႃႈႁႃႉ ဢမ်ႇၼၼ် ဢမ်ႇလီလဵင်ႉၶႃႈႁႃႉၼႆ ၸဝ်ႈၶဝ်ၶိုၼ်းဝူၼ်ႉတူၺ်းၶႃႈၼႃႈ။ လွင်ႈတၢင်းၸိူဝ်းၼႆႉ ၸဝ်ႈၶဝ်ၶိုၼ်းၵႂႃႇဝူၼ်ႉတူၺ်းၶႃႈၼႃႈ။ လွင်ႈတၢင်းၸိူဝ်းၼႆႉ ပဵၼ်လွင်ႈတႄႉႁႃႉ ဢမ်ႇၸႂ်ႈလွင်ႈတႄႉၼႆၼၼ်ႉ ၶိုၼ်းဝူၼ်ႉတူၺ်းၶႃႈ။ ၼႃႈ ဝူၼ်ႉတူၺ်းလီလီ ၸႂ်ႈႁႃႉ ဢမ်ႇၸႂ်ႈၼႆ ၶိုၼ်းဝူၼ်ႉတူၺ်းလီလီ။ လွင်ႈတၢင်းဢၼ်ဝႃႈ ၸဵၼ်းၸႃးပွင်ႇယဝ်ႉၼႆ ႁဵတ်းပၼ်ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း ႁႂ်ႈၵူၼ်းမိူင်းပေႃးလႆႈႁၼ်တႂ်ႈတႃဝႃႈ ဢေႃႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉၵေႃႈ ႁၵ်ႉၸိူဝ်ႉၶိူဝ်းတႆးႁဝ်းၶႃႈတႄႉလူင် ႁဵတ်းႁႂ်ႈၵူၼ်းၸၢဝ်းၶိူဝ်းဢၼ်မိူၵ်ႈမႆႈ တေႃႇတႆးႁဝ်းၶႃႈၼၼ်ႉ ပေႃးလႆႈထွႆပူၼ်ႉဢွၵ်ႇၵႂႃႇၼႂ်းၼႃႈတီႈ ဢၼ်တီႈၶဝ်ႁဵတ်းႁၢႆႉမိူၵ်ႈၼၼ်ႉ ပဵၼ်ၸိူင်ႉႁိုဝ်ၶႃႈ။ ပဵၼ်ၸိူင်ႉႁိုဝ်ၶႃႈ။ ၵွပ်ႈပိူဝ်ႈၼၼ်လႄႈ တႃႇတေၵႃႉယႃႈၵေႃႈယၢပ်ႇ၊ တႃႇတေဢဝ်ႁူမ်ႇလူမ်ႈၸုမ်းၵျႃးၽႅၼ်ႉၵေႃႈယၢပ်ႇ၊ တႃႇတေၵဵပ်းၵိၼ်ၶဝ်ႈပေႃႈမႄႈပီႈၼွင်ႉၵူၼ်းမိူင်းၵေႃႈယၢပ်ႇ။ ၼႂ်းဝၼ်းမိူဝ်ႈၼႆႉ ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ တေတူၺ်းၼႃႈပေႃႈမႄႈပီႈၼွင်ႉၵူၼ်းမိူင်းႁေယူႇႁိုဝ်၊ ဢမ်ႇၼၼ် တေပႂ်ႉတူၺ်းၼႃႈၽူႈၶဵၼ်ႁေယူႇႁိုဝ်ၼႆၼၼ်ႉ ႁဝ်းပႂ်ႉတူၺ်းၶႃႈ။ ပေႃးဝႃႈပႂ်ႉတူၺ်းၼႃႈၽူႈၶဵၼ်ႁေယူႇ ပေႃးၼႆၸိုင် မိူၼ်ၸိူင်ႉၼင်ႇ ဢၼ်တေတၢႆတႅၼ်းသိုၵ်းမၢၼ်ႈၼၼ်ႉၵေႃႈ ပဵၼ်လုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးထႅင်ႈ။ ၵမ်းၼႆႉ ၵူၼ်းလူင်ၽူႈဢွၼ်ႁူဝ်မုၵ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆး တေၽႅၼ်ၵၢၼ်ၸိူင်ႉႁိုဝ်ၵႂႃႇၼၼ်ႉ ပႂ်ႉတူၺ်းထႅင်ႈ။ ဢၼ်ၼၼ်ႉၸဝ်ႈၶႃႈ ၶႃႈႁဝ်းၶႂ်ႈသႄႉၼႃႇလႄႈ ဢွၵ်ႇမႃးလၢတ်ႈ သႄႉၵႂႃႇယဝ်ႉၵေႃႈ ဢမ်ႇမီးလွင်ႈမူၼ်ႉမႄး ၵူၺ်းၵႃႈ ဢၼ်တီႈဢမ်ႇမီးႁူဝ်မီးႁၢင် ဢၼ်ဢဝ်ႁူဝ်ၶဝ်မႃးမူၵ်းဝႆႉတီႈၵူၼ်ပိတ်ႉၶႃႈ ၸၢႆးဝၼ်းၼႆႉ သမ်ႉဢွၵ်ႇမႃးၵႄႈတူဝ်ပၼ်တိၵ်းတိၵ်းၼၼ်ႉၶႃႈ။ ၶႃႈၶႂ်ႈလၢတ်ႈတေႃႇတူဝ်တေႃႇတူဝ်သမ်ႉ ၶႃႈၶႂ်ႈလၢတ်ႈတူဝ်တေႃႇတူဝ်သမ်ႉ ႁတ်းလၢတ်ႈတေႃႇၶႃႈ ၸၢႆးဝၼ်းၶႃႈၼႃႈ။ ဢမ်ႇႁူႉၶဝ်ၵူဝ်သင်ၵေႃႈဢမ်ႇႁူႉ။ ဝေႇလႃးၵေႃႈ ပေႃးၶဝ်လၢတ်ႈတေႃႇၶႃႈၼႂ်းၾူၼ်းၼႆႉ ဢမ်ႇၼၼ် ၼႂ်းထူဝ်းရသပ်းၼႆႉၼေႃႈ ပေႃးၶဝ်ႁပ်ႉပုပ်ႉၼႆႉ တိၼ်ၶႃႈၼၼ်ႉ တႅၵ်ႇတၢၵ်ႇပၼ်ၼႃႇ ႁူဝ်ၶဝ်ၼၼ်ႉ ပပ်ႉၵေႃႈဢမ်ႇႁူႉၶႃႈၼေႃႈ။ ဢၼ်ၼႆႉၵေႃႈ ဝူၼ်ႉဢဝ်ႁင်းၵူၺ်းၵေႃႈ ၶဝ်တေၵူဝ်ၶႃႈႁိုဝ် ဢမ်ႇၼၼ် ဢမ်ႇႁတ်းလၢတ်ႈႁိုဝ်ၼႆ တေဢမ်ႇႁူႉၶႃႈၼေႃႈ။ ဢၼ်ၼႆႉၵေႃႈ တီႈဝဵင်းတႃႈလိူဝ်ႇ တီႉၺွပ်းလႆႈ ယႃႈမဝ်းၵမ် ဢၼ်တူၵ်းမႅၼ်ႈငိုၼ်းမွၵ်ႈ 6,600 သႅၼ်ပျႃးသေ ၸဝ်ႈၶွင်မၼ်းပဵၼ် ၸဝ်ႈႁၢၼ်ဢွင်ႇတၢၼ်းၸိၼ်ႇ လုၵ်ႉတီႈတပ်ႉ ၶလရ 240 ၸဝ်ႈႁၢၼ်ၸူဝ်းတူး လႄႈ ၽူႈမၢႆတပ်ႉ ၶိတ်ႉၸၢၼ်းမွင်ႇ လုၵ်ႉတီႈတပ်ႉ တၼ ပၢင်ဢူး ၶဝ်ပဵၼ်ၵူၼ်းတေႃႉသူင်ႇပၼ်သေ တပ်ႉသိုၵ်းမၢၼ်ႈ လပ်ႉဝႆႉၶၢဝ်ႇမၼ်း။ ယႃႈမဝ်းၵမ် ဝၼ်းထီႉ 7 7 လိူၼ် ပီ 2026 ၶၢဝ်ႇတူဝ်ႈမိူင်း ၼႂ်းတိူင်းတႃႈၵုင်ႈ ၼႂ်းတိူင်းတႃႈလိူဝ်ႇ ၸႄႈဝဵင်းဢွင်ႇမျေႃႇ တႃႈၸၢၼ်း မႄႈတႃႈၸၢၼ်းၼၼ်ႉ တီႉၺွပ်းလႆႈ ယႃႈမဝ်းၵမ် ယႃႈပဵၼ်ၸႂ် 1400 ထူင် ဢၼ်တူၵ်းမႅၼ်ႈငိုၼ်း 6600 သႅၼ်ပျႃးသေ ၸဝ်ႈၶွင်ယႃႈမဝ်းၵမ်ၸိူဝ်းၼႆႉ ပဵၼ်ၸဝ်ႈႁၢၼ် ဢွင်ႇတၢၼ်ႇၸိၼ်ႇ လုၵ်ႉတီႈတပ်ႉ ၶလယ 240 ဢၼ်မီးတႂ်ႈ ၸုမ်းငဝ်ႈတိူင်းသိုၵ်းပွတ်းႁွင်ႇဝၼ်းဢွၵ်ႇ ငဝ်ႈၸိုင်ႈလႃႈသဵဝ်ႈ ၸိုင်ႈတႆးပွတ်းႁွင်ႇၼၼ်ႉ ဝႃႈၼႆ။ ၵေႃႉၼိုင်ႈလၢတ်ႈၼႄ ႁွင်ႈၵၢၼ်ၶၢဝ်ႇ ယၢၼ်ႇၵုင်ႇ ၶျွၵ်ႉတိတ်ႉ ၼၼ်ႉသေ လႆႈႁူႉၸွမ်းၼင်ႇၼႆ။ မိူဝ်ႈၼႂ်းဝၼ်းထီႉ 4၊ 6 လိူၼ် ပီ 2026 ယၢမ်းၵၢင်ၶိုၼ်း 12 မူင်း 50 မိၼိတ်ႉၼၼ်ႉ ၸွမ်းၼင်ႇၽႅၼ်ၵၢၼ်သိုၵ်း သီႇသွင်သေ ၸုမ်းပလိၵ်ႈယႃႈမဝ်းၵမ် သိုၵ်းၸွပ်ႇၶၢဝ်ႇ ၸႃႉယၽႃႉ လႄႈ ၸုမ်းပႂ်ႉပႃးလွင်ႈႁူမ်ႇလူမ်ႈ ၶဝ်ႁူမ်ႈၵၼ်သေ ၶဝ်ႈၵူတ်ႇထတ်း ႁူင်းသဝ်း ရတၼႃႇဢူး ဢၼ်မီးၼႂ်းၵႄႈသဵၼ်ႈတၢင်း 22 သဵၼ်ႈတၢင်း 65 လႄႈ သဵၼ်ႈတၢင်း 66 ၼႂ်းၸႄႈဝဵင်းဢွင်ႇမႄႇ တႃႈၸၢၼ်းၼၼ်ႉ ဝႃႈၼႆ။ မိူဝ်ႈၽွင်းၶဝ်ႈၵူတ်ႇထတ်းၼၼ်ႉ လႆႈၵူတ်ႇထတ်း ၸၢႆးဢွင်ႇႁဵၼ်းၸိၼ်ႇ ထိတ်ႉၼႅင်ႇဢူး သူႇမျၢတ်ႈၼႅင်ႇ လႄႈ ယိင်းမိၼ်ႉမိၼ်ႉၼွႆႉၼွႆႉ ၸိူဝ်းဢၼ်လိုဝ်ႈသဝ်းဝႆႉတီႈႁူင်းသဝ်း ရတၼႃႇဢူး ႁွင်ႈမၢႆ 333 ၼၼ်ႉသေ တီႉၺွပ်းလႆႈယႃႈမဝ်းၵမ် 90 ထူင် ဢွၼ်တၢင်း။ ဝၢႆးၼၼ်ႉ ၸွမ်းၼင်ႇလွင်ႈၸႅတ်ႈထၢမ်သေ သိုပ်ႇၵူတ်ႇထတ်း ႁွင်ႈႁူင်းသဝ်းမၢႆ 222 ၼၼ်ႉလႄႈ လႆႈထႅင်ႈယႃႈမဝ်းၵမ် 1310 ထူင်သေ တင်းမူတ်းလႆႈတီႉၺွပ်း 1400 ထူင် ၼမ်ႉၼၵ်းမွၵ်ႈ 11 ၵီႇလူဝ်ႇၵရမ်ႇ ဝႃႈၼႆ။ ဝၢႆးၼၼ်ႉ ၸွမ်းၼင်ႇလွင်ႈသိုပ်ႇၸုင်ၸၢမ်းသေ ၵူၼ်းၸိူဝ်းဢၼ်ၸွႆႈထႅမ်တေႃႉသူင်ႇယႃႈမဝ်းၵမ် လုၵ်ႉတီႈဝဵင်းလႃႈသဵဝ်ႈ ၵႂႃႇၸူးဝဵင်းတႃႈလိူဝ်ႇ ဢၼ်ပဵၼ် ႁိုဝ် မိၼ်းသႅတ်ႉ ၸဝ်ႈႁၢၼ်ၸူဝ်းတူႇ လႄႈ ၽူႈမၢႆတပ်ႉ ၶိတ်ႉသၢၼ်းမွင်ႇ ဢိၵ်ႇတင်း ၵႄႇသီႇၸေႃႇ ၸိူဝ်းလုၵ်ႉတီႈတပ်ႉငဝ်ႈသိုၵ်း ၽၢႆႇပၢႆးသၢႆးလႄႈ ၵၢၼ်ၶူၼ်ႉၶႂႃႉၸၼ်ႉသုင် တတၼ ပၢင်ႇဢူးၶဝ်ၼၼ်ႉ တီႈပၢင်ႇဢူးၶဝ်ၼၼ်ႉ လႆႈတီႉၺွပ်းၽွမ်ႉၵႃးလမ်းၼိုင်ႈ တီႈႁိမ်းလၢၼ်ႇၵူတ်ႇထတ်း 16 လင် ၸႄႈဝဵင်းပႃႇတဵင်ႇၵျီး မိူဝ်ႈၼႂ်းဝၼ်းထီႉ 4၊ 6 လိူၼ် ပီ 2026 ယၢမ်းၵၢင်ၼႂ် 3 မူင်း ဝႃႈၼႆ။ ၸွမ်းၼင်ႇလွင်ႈၸႅတ်ႈထၢမ် ႁူဝ်ပိုင်းမၼ်းၼၼ်ႉ ၸဝ်ႈၶွင်ယႃႈမဝ်းၵမ်ၼႆႉ ပဵၼ်ၸဝ်ႈႁၢၼ် ဢွင်ႇတၢၼ်းၸိၼ်ႇ လုၵ်ႉတီႈ ၶလယ 240 သေ မိၼ်းၵျေႃႇတူႇ ႁိုဝ် မိၼ်းထႅတ်ႉ ၸၢႆးဢွင်ႇႁဵၼ်းၸိၼ်ႇ ထႅတ်ႉၼႅင်ႇဢူး သူႇမိၼ်းၼႅင်ႇ လႄႈ ယိင်းမိၼ်ႉမိၼ်ႉၼွႆႉ ၶဝ်ဢဝ်ငိုၼ်းၸၢင်ႈသေ တေႃႉသူင်ႇပၼ် လုၵ်ႉတီႈလႃႈသဵဝ်ႈ ၵႂႃႇၸူးတႃႈလိူဝ်ႇ။ ၼႂ်းၵၢၼ်တေႃႉသူင်ႇၸိူဝ်းၼႆႉ တွၼ်ႈတႃႇတေလွတ်ႈလႆႈ လၢၼ်ႇၵူတ်ႇထတ်းသဵၼ်ႈတၢင်း ဝႅၼ်ႇဝုၼ်ႇ ၼႂ်းၸႄႈဝဵင်းပၢင်ႇဢူးၼၼ်ႉ ၸဝ်ႈႁၢၼ်ၸူဝ်းတူႇ လႄႈ ၽူႈမၢႆတပ်ႉ ၶိတ်ႉၸၼ်းမွင်ႇ လုၵ်ႉတီႈတပ်ႉတတၼ ၶဝ်လႆႈဢဝ်ၵႃးထူဝ်း ၶူဝ် ထူဝ်ႇလႃႇၵီႇသေ တေႃႉသူင်ႇပၼ်လႄႈ ဝၢႆးသေ ပူၼ်ႉၵိၵ်ႉလၢၼ်ႇ ဝႅတ်ႉပုၼ်ႇယဝ်ႉ ၶိုၼ်းဢဝ်ၵႃး ၽူႈမၢႆတပ်ႉ ၶိတ်ႉၸၼ်မွင်ႇသေ သိုပ်ႇတေႃႉသူင်ႇ လုၵ်ႉတီႈပၢင်ၵူး ၵႂႃႇၸူးတႃႈလိူဝ်ၼႆ လႆႈၸႅတ်ႈထတ်းႁၼ်ဝႆႉ ဝႃႈၼႆ။ ငဝ်ႈငုၼ်းၶၢဝ်ႇၵၢၼ်သိုၵ်းၵေႃႉၼိုင်ႈလၢတ်ႈဝႃႈ လွင်ႈၼႆႉ ယွၼ်ႉပိူဝ်ႈၸဝ်ႈၼႃႈတီႈသိုၵ်း ၶဝ်ပႃးၵဵဝ်ႇၶွင်ႈဝႆႉလႄႈ တွၼ်ႈတႃႇၶၢဝ်ႇပေႃးတေဢမ်ႇဢွၵ်ႇတၢင်းၼွၵ်ႈၼၼ်ႉ ၶဝ်လပ်ႉဝႆႉၼႂ်းတပ်ႉၶဝ်ၵူၺ်း ဢမ်ႇဢွၵ်ႇၶၢဝ်ႇပဵၼ်တၢင်းၵၢၼ်သင်။ ၸဝ်ႈႁၢၼ်ဢွင်ႇတၼ်းၸိၼ်ႇ တီႈလႃႈသဵဝ်ႈၵေႃႈ ပေႃးယဝ်ႉ ၵူၺ်းၵႃႈ ၸိုဝ်ႈၸဝ်ႈႁၢၼ်တၼ်းၸိၼ်ႇ ဝႄႈလုၵ်ႉတီႈ တပ်ႉဢိၼ်းၵိၼ်ႇၼီႇယႃႇ ဢၼ်ႁူမ်ႈၵၼ်ႁဵတ်းၵၢၼ်ယႃႈမဝ်း ၸွမ်းမၼ်းၼၼ်ႉတႄႉ ထွၼ်ဢမူႉဢွၵ်ႇပႅတ်ႈသေ ႁဵတ်းႁႂ်ႈမၼ်းဢမ်ႇပႃးဝႆႉ ဝႃႈၼႆ။ ယၢမ်းလဵဝ် ၵူၼ်းပႅတ်ႇၵေႃႉ ဢၼ်လႆႈၶၢမ်ႇတီႉၺွပ်း ၽွမ်ႉတင်းယႃႈမႃႉ ယႃႈမဝ်းၵမ် 1400 ထုင် ၼမ်ႉၼၵ်း မီးမွၵ်ႈ 11 ၵီႇလူဝ်ႇၵရမ်ႇၼၼ်ႉ ၸုမ်းႁူမ်ႈပွင်းၶဝ် တိုၵ်ႉသိုပ်ႇၸႅတ်ႈထၢမ် ၶႂၢၵ်ႈႁႃသၢႆငိုၼ်းမၼ်း ယူႇတီႈလုမ်း ပလိၵ်ႈယႃႈမဝ်းၵမ်လႄႈ လွင်ႈဢွၼ်ၸဝ်ႈၼႃႈတီႈသိုၵ်းမၢၼ်ႈၶဝ် ၶဝ်ႈပႃးၵဵဝ်ႇၶွင်ႈၼၼ်ႉတႄႉ ၽၢႆႇသိုၵ်းမၢၼ်ႈၶဝ် ဢမ်ႇပႆႇပိုၼ်ၽၢဝ်ႇ ၶၢဝ်ႇပဵၼ်တၢင်းၵၢၼ် ႁၢၼ်ႉတေႃႇထိုင်ဝၼ်းမိူဝ်ႈၼႆႉ ဝႃႈၼႆ။ ၶႅပ်းႁၢင်ႈ ပဵၼ်ၸိူင်ႉႁိုဝ်ၶႃႈ။ ပေႃးၽၢႆႇမိူင်းတႆးပွတ်းႁွင်ႇၵေႃႈ တေပဵၼ်လွင်ႈတၢင်းဢၼ် သိုၵ်းၸၢဝ်းၶိူဝ်းလႄႈ သိုၵ်းမၢၼ်ႈ ႁဵတ်းႁူမ်ႈၵၼ်ယူႇယဝ်ႉ။ ၵမ်းၼႆႉ ဝႃႉတေဢွင်ႇယဝ်ႉ။ ပေႃးဝႃႈႁဵတ်းႁႂ်ႈသိုၵ်းမၢၼ်ႈ ၵဵဝ်ႇၶွင်ႈၸွမ်းယႃႈမဝ်းၵမ်ယဝ်ႉၼႆ ၼႂ်းမိူင်းတႆးၼႆႉ ဝႃႉတိုၼ်းတေဢမ်ႇလႆႈတိုၵ်းဢႃႈ။ ၵမ်းၼႆႉ ပေႃးဝႃႉဢမ်ႇလႆႈတိုၵ်းၼႆ မၢၼ်ႈတိုၼ်းတေလႆႈထွႆဢွၵ်ႇမိူင်းတႆး။ ပေႃးဝႃႈမၢၼ်ႈဢွၵ်ႇထွႆဢွၵ်ႇမိူင်းတႆး ဝႃႉတိုၼ်းတေလႆႈဢုပ်ႉပိူင်ႇမိူင်းတႆးၵႂႃႇ ပႂ်ႉတူၺ်း တေၸႂ်ႈႁႃႉ ဢမ်ႇၸႂ်ႈၼႆ ၸွမ်းတူၺ်းၵႂႃႇၸွမ်းၵၼ်ၶႃႈၼႃႈ။ ၶႃႈ မိူဝ်ႈၼႆႉၵေႃႈ ၼႅတ်ႉဢမ်ႇလီ ၼႅတ်ႉဢမ်ႇပဵၼ်ၸႂ်လႄႈ တေတိတ်းတိတ်းၶၢတ်ႇၶၢတ်ႇ တိတ်းတိတ်းၶႃႈၼေႃႈ။ ၸဝ်ႈၶွင်ၼႅတ်ႉ AIS ၼႆႉၵေႃႈ ပဵၼ်ၸုမ်းၵျႃးၽႅၼ်ႉၵႂႃႇပႅတ်ႈယဝ်ႉၶႃႈၼႃႈ။